ၶၢဝ်ႇ ၵူၼ်းမိူင်းၵဵင်းမႆႇ ႁဵတ်းပွႆးႁူမ်ၸူမ်း ပီၵေႃႇတင်ႈၵဵင်းမႆႇ ၶွပ်ႈထိုင် 729 ပီ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈ တင်းသဵင်ႈၶႃႈ။ ၶၢဝ်ႇဢၢႆႈၾၼ်း ပဵၼ်ၵေႃႉဢၢၼ်ႇၶၢဝ်ႇၶႃႈဢေႃႈ။ ဝၼ်းထီႉ 19 လိူၼ်ထူၼ်ႈ 4 ပီ 2025 မိူဝ်ႈဝႃးၼႆႉ ၽွင်းမိူင်းၸႄႈတွၼ်ႈၵဵင်းမႆႇ ဢွၼ်ႁူဝ်ၼမ်းၼႃႈၶႃႈ ၵၢၼ်ၶုၼ် ဢိၵ်ႇလူၺ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၵဵင်းမႆႇ ဢွၼ်ၵၼ်ႁဵတ်းပွႆးႁူမ်ၸူမ်း ပီၵေႃႇတင်ႈမိူင်းၵဵင်းမႆႇ ၶွပ်ႈၶူပ်ႇထူၼ်ႈထိုင် 729 ပီ တင်ႈတႄႇဢဝ်ၵၢင်ၼႂ် 7 မူင်း မီးပၢင်လူႇတၢၼ်း ဝႆႈဝၼ်းၵၼ်ႇတေႃး ၸဝ်ႈဝၢၼ်ႈၸဝ်ႈမိူင်း လႄႈ ၶုၼ်ႁေႃၶမ်းသၢမ်ၸဝ်ႈ ဢၼ်လႆႈႁူမ်ႈၵၼ်ၵေႃႇတင်ႈမိူင်းမႂ်ႇ မိူင်းၵဵင်းမႆႇၸွမ်းၵၼ် တီႈၼႃႈႁုၼ်ႇႁၢင်ႈၶုၼ်ႁေႃၶမ်းသၢမ်ၸဝ်ႈ ၼႂ်းၶူးမိူင်းၵဵင်းမႆႇ။ ဝၢႆးၼၼ်ႉယဝ်ႉ ၽိတ်ႈမွၵ်ႇဢဝ်သင်ႇၶႃႇၸဝ်ႈ 729 ပႃးသေ လူႇတၢၼ်းလွင်းသွမ်းၶဝ်ႈသၢၼ် လႄႈ တၢင်းၵိၼ်ႁႅင်ႈ ၸွမ်းႁွပ်ႈၶူးမိူင်း။ ထိုင်မႃးယၢမ်းႁူဝ်ၶမ်ႈ မွၵ်ႈ 5 မူင်း မီးၸုမ်းတၢင်းၵႃႈ ၸႄႈတွၼ်ႈၵဵင်းမႆႇ ၵူႈဝၢၼ်ႈၵူႈဝဵင်း လဵၵ်ႉယႂ်ႇၼုမ်ႇထဝ်ႈ တင်းသဵင်ႈ 10,000 ၵေႃႉ ဢွၼ်ၵၼ်ဢဝ်တၢင်းၵႃႈၼဵတ်ႉမိုဝ်း ဢၼ်ပဵၼ်ၽိင်ႈထုင်းယဵၼ်ႇငႄႈတၢင်းၵႃႈမိူင်းလၢၼ်ႉၼႃးသေ ၵႃႈမုၼ်တူၼ်ႈၸႂ် လဵပ်ႈပၼ်ႇၵႂႃႇ တင်ႈတႄႇဢဝ်တီႈႁုၼ်ႇႁၢင်ႈၶုၼ်ႁေႃၶမ်းသၢမ်ၸဝ်ႈ လႄႈ လွမ်ႉႁွပ်ႈၶူးမိူင်း သီႇၼႃႈပႅတ်ႇၸဵင်ႇ ဢၼ်မီးၵူၼ်း 10,000 ၵႃႈၽွမ်ႉၽဵင်ႇၵၼ် ပဵၼ်ၸုမ်းယႂ်ႇၸုမ်းလူင် ၸိူင်ႉၼင်ႇၼႆၼႆႉ ၼႂ်းမိူင်းလုမ်ႈၾႃႉ ပႆႇယၢမ်ႈမီးမႃးသေပွၵ်ႈလႄႈ ယိူင်းဢၢၼ်းၶဝ်ႈပဵၼ် Guinness World Records သိုပ်ႇပိုၼ်းလုမ်ႈၾႃႉၵႂႃႇၼႆယဝ်ႉ။ ၵဵင်းမႆႇ မီးတီႈပွင်ႇဝႃႈ ဝဵင်းဢၼ်ၵေႃႇတင်ႈထႅင်ႈဢၼ်မႂ်ႇ။ မိူဝ်ႈပႆႇမႃးမီးဝဵင်းၵဵင်းမႆႇၼၼ်ႉ ၸိူဝ်ႉသၢႆၶိူဝ်းၶုၼ်ၽယႃးမၢင်းရၢႆး ၽွင်းငမ်းဢုပ်ႉပိူင်ႇဝႆႉတီႈဝဵင်းၵုမ်ၵမ် မီးၽၢႆႇၸၢၼ်းၵဵင်းမႆႇယၢမ်းလဵဝ်။ တီႈဝဵင်းၵုမ်ၵမ်ၼၼ်ႉ ၼမ်ႉၵႆႉထူမ်ႈၼႃႇလႄႈ မၼ်းၸင်ႇႁႃထႅင်ႈတီႈမႂ်ႇ လႆႈၼမိၵ်ႈလီဝႃႈ ထုင်ႉလွႆဢွႆႇၸၢင်ႉ ႁိုဝ် လွႆသူထဵပ်ႈၼၼ်ႉ ပဵၼ်ၼမ်ႉလိၼ်ႁိၼ်ၽႃလီ ပေႃးၵေႃႇတင်ႈဝၢၼ်ႈမိူင်း တေႁိူဝ်ႈႁိူင်းတိူင်းၵႃးၼႆလႄႈ ၸင်ႇတင်ႈထႅင်ႈဝဵင်း ႁိုဝ် ၵဵင်းမႂ်ႇ ဢၼ်ဢွၵ်ႇသဵင်ထႆးဝႃႈ ၵဵင်းမႆႇၼၼ်ႉ။ မိူဝ်ႈတေၵေႃႇတင်ႈဝဵင်းမႂ်ႇၼၼ်ႉ ၶုၼ်ႁေႃၶမ်းၽယႃးမၢင်းရၢႆး လႆႈၽိတ်ႈမွၵ်ႇဢဝ်ၶုၼ်ႁေႃၶမ်းၽယၢဝ်း ၽယႃးငမ်းမိူင်း လႄႈတင်းၶုၼ်ႁေႃၶမ်းရမ်းၶမ်းႁႅင်သေ ၽွၵ်ႈလိူတ်ႈၼိဝ်ႉမိုဝ်း ၵိၼ်ၼမ်ႉသဵတ်ႈၸႃႇၵၼ်ဝႃႈ မိူင်းၼိုင်ႈတင်းမိူင်းၼိုင်ႈ တေဢမ်ႇႁဵတ်းၽူႈၶဵၼ်ၵၼ် တေဢမ်ႇႁဵတ်းသိုၵ်းသိူဝ်တေႃႇၵၼ် တေပဵၼ်ဢူၺ်းလီၵၼ် တေႃႇၸူဝ်ႈသုတ်းပၢၼ်ၼႆသေ ၸင်ႇလႆႈၵေႃႇတင်ႈမိူင်းမႂ်ႇ ၵဵင်းမႆႇမႃးယူႇယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ ၸဵင်းမႆႇၼိဝ်း ၵဝ်ႉဢိတ်ႇသရႃႇ လႄႈတင်း ဝီႇၶီႇပီးတီးယႃး ၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။